大家好 မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းဢွၼ်ၵၼ်မႃးတူၺ်းၸွမ်းၵၼ်ၼႆၶႃႈၼေႃႈ။ ၵူၼ်းဢၼ်ဢမ်ႇမေႃလၢတ်ႈသေဢိတ်းၼၼ်ႉၼႆၶႃႈၼေႃႈ မၼ်းပဵၼ်ၽၢႆႇလၢတ်ႈၼႆၶႃႈၼေႃႈ။ ၼမ်ႇပၢတ်ႈ 11 ၼႆၶႃႈၼေႃႈ။ 你叫什么名字 N-I 你 你 ၼႆႉတေဝႃႈ သူၼႆၶႃႈၼေႃႈ။ J-I-A-O 叫 叫 ၼႆႉတေဝႃႈ ႁွင်ႉၼႆၶႃႈၼေႃႈ။ ႁွင်ႉၼႆၶႃႈၼေႃႈ။ 什么 S-E-N 什 M-E 么 什么 什么 ၼႆႉတေဝႃႈ ဢီႈသင်ၼႆၶႃႈၼေႃႈ။ 什么 ဢီႈသင်ၼႆၶႃႈ။ 名字 M-I 名 M-I 名 字 名字 ၼႆၶႃႈၼေႃႈ။ 你叫什么名字 ၼႆၶႃႈၼေႃႈ။ ၸိုဝ်ႈသူႁွင်ႉသင်ၼႆၶႃႈ။ 你叫什么名字 ၸိုဝ်ႈသူႁွင်ႉသင်ၼႆၶႃႈၼေႃႈ။ ၼမ်ႇပၢတ်ႈ 12 ၼႆၶႃႈ။ 我爱你 W-O 我 W-O 我 တေဝႃႈ ၶႃႈႁဝ်းၼႆၶႃႈၼေႃႈ။ ႁဝ်းၼႆၶႃႈ။ 爱 爱 N-I 你 我爱你 ႁဝ်းႁၵ်ႉသူၼႆၶႃႈၼေႃႈ။ ၵမ်ႈၼမ်လႆႈႁူႉၶႃႈယူႇ ဢၼ်ၼႆႉလႄႈ။ 我爱你 我爱你 ႁဝ်းႁၵ်ႉသူၼႆၶႃႈၼေႃႈ။ ၼမ်ႇပၢတ်ႈ 13 ၼႆၶႃႈ။ 请帮忙 请 Q-I 请 B-A-N 帮 M-A-N 忙 请帮忙 请 ၼႆႉ 请 ၼႆႉတေဝႃႈ ၶႅၼ်းတေႃႈၼႆၶႃႈၼေႃႈ။ ၶႅၼ်းတေႃႈ 帮忙 တေဝႃႈ ၸွႆႈၼႆၶႃႈၼေႃႈ။ 请帮忙 တေဝႃႈ ၶႅၼ်းတေႃႈၸွႆႈပၼ်ဢိတ်းၼိုင်ႈ ၶႅၼ်းတေႃႈၸွႆႈဢိတ်းၼိုင်ႈၼႆၶႃႈ။ 请帮忙 ၶႅၼ်းတေႃႈၸွႆႈဢိတ်းၼိုင်ႈၶႃႈ။ 请帮忙 ၶႅၼ်းတေႃႈၸွႆႈဢိတ်းၼိုင်ႈၶႃႈၼႆၶႃႈ။ ၼမ်ႇပၢတ်ႈ 14 ၼႆၶႃႈၼေႃႈ။ ၼမ်ႇပၢတ်ႈ 14 တေဝႃႈ 可以 ၼႆၶႃႈၼေႃႈ။ 可以 ၼႆႉတေဝႃႈ လႆႈယူႇၶႃႈၼႆၶႃႈၼေႃႈ။ 可以 လႆႈယူႇၶႃႈၼႆၶႃႈ။ K-E 可 可 以 以 ၼႆၶႃႈၼေႃႈ။ 可以 ၼႆၶႃႈ။ 可以 လႆႈယူႇၶႃႈၼႆၶႃႈ။ မိူၼ်ၸိူင်ႉႁဝ်းတေဝႃႈ 可以帮我吗 ၼႆၵေႃႈ ၸွႆႈထႅမ်ႁဝ်းလႆႈယူႇၶႃႈႁႃႉၼႆၶႃႈၼေႃႈ။ 可以 ၼႆတေဝႃႈ 可以啊 可以啊 လႆႈယူႇ လႆႈယူႇၼႆၶႃႈၼေႃႈ။ ၼမ်ႇပၢတ်ႈ 15 ၼႆၶႃႈၼေႃႈ။ ၼမ်ႇပၢတ်ႈ 15 တေဝႃႈ 我饿了 我 我 ၼႆတေဝႃႈ ၶႃႈႁဝ်းၼႆၶႃႈၼေႃႈ။ 饿 饿 ၼႆတေဝႃႈ တွင်ႉမႆႈၼႆၶႃႈၼေႃႈ။ 了 ၼႆ မိူၼ်ၸိူင်ႉဝႃႈ ယဝ်ႉၼႆၶႃႈၼေႃႈ။ တွင်ႉမႆႈယဝ်ႉၼႆ တွင်ႉမႆႈယဝ်ႉၶႃႈ တေဝႃႈၸိူင်ႉၼႆၶႃႈၼေႃႈ။ 我饿了 我饿了 တွင်ႉမႆႈယဝ်ႉၶႃႈ ၶႃႈႁဝ်းတွင်ႉမႆႈယဝ်ႉၶႃႈ ႁဝ်းတွင်ႉမႆႈယဝ်ႉၶႃႈၼႆၶႃႈၼေႃႈ။ တေပဵၼ်ၸိူင်ႉၼၼ်ၶႃႈ။ ၼမ်ႇပၢတ်ႈ 16 我累了 累 ၼႆတေဝႃႈ ႁိူဝ်ႉၼႆၶႃႈၼေႃႈ။ 我累了 你累不累 ၼႆ ပေႃးဝႃႈ 你累不累 ၼႆၵေႃႈ ထၢမ်ၶႃႈ။ ဢမ်ႇၼၼ်ၵေႃႈ 你累吗 ၼႆ သႂ်ႇ 吗 ၼႆၵေႃႈ တေပဵၼ်ၵႂၢမ်းထၢမ်ၶႃႈၼေႃႈ။ သူႁိူဝ်ႉယူႇႁႃႉၼႆၶႃႈၼေႃႈ။ တေမိူၼ်ၵၼ်ၶႃႈ ထၢမ်ၸိူင်ႉၵေႃႈလႆႈၼႃႇ။ ထၢမ် 你累不累 累 ၼႆတေဝႃႈ ႁိူဝ်ႉၼႃႇ 不累 ႁိူဝ်ႉ ဢမ်ႇႁိူဝ်ႉၼႆၶႃႈၼေႃႈ။ 你累不累 သူႁိူဝ်ႉႁႃႉ ဢမ်ႇႁိူဝ်ႉၼႆၶႃႈၼေႃႈ။ မၼ်းၵေႃႈမိူၼ်ၸိူင်ႉၵႂၢမ်းထၢမ်ၶႃႈ။ ဢမ်ႇၼၼ်ၵေႃႈ တေထၢမ်ဝႃႈ 你累吗 သူႁိူဝ်ႉယူႇႁႃႉၼႆၶႃႈၼေႃႈ။ 我累了 ၶႃႈႁဝ်းႁိူဝ်ႉၶႃႈဢေႃႈ ႁဝ်းႁိူဝ်ႉတႄႉဢေႃႈၼႆ 我累了 ႁဝ်းႁိူဝ်ႉယဝ်ႉၶႃႈၼႆၶႃႈၼေႃႈ။ ၼမ်ႇပၢတ်ႈ 17 တေဝႃႈ 不 ၼႆၶႃႈၼေႃႈ။ ပ-U 不 不 ၼႆ ဢမ်ႇၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ဢမ်ႇၸႂ်ႈၼႆ တေဝႃႈ 不是 ၼႆၶႃႈၼေႃႈ။ ဢမ်ႇဢဝ်ၼႆ 不要 ၼႆၶႃႈၼေႃႈ။ ဢမ်ႇၵိၼ် တေဝႃႈ 不吃 ဢမ်ႇၵိၼ် တေဝႃႈ 不吃 ၼႆၶႃႈၼေႃႈ။ တေပဵၼ် 不 တေပဵၼ်ဢမ်ႇ တေပဵၼ် မိူၼ်ၸိူင်ႉဝႃႈ ႁဝ်းဢမ်ႇၶႂ်ႈႁဵတ်းၸိူင်ႉၼၼ်ၶႃႈၼေႃႈ။ ၼမ်ႇပၢတ်ႈ 18 ၼႆၶႃႈၼေႃႈ။ ဢၼ်ၼႆႉ ၼမ်ႇပၢတ်ႈ 18 တေဝႃႈ 是 ၼႆၶႃႈၼေႃႈ။ 是 一 是 是 是 ၼႆ ၸႂ်ႈၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းဝႃႈ 不是 ၼႆႉ ဢမ်ႇၸႂ်ႈၶႃႈလႃႈ။ ပေႃးဝႃႈ 是 ၼႆ တူဝ်လဵဝ်ၼႆႉ ၸႂ်ႈၼႆၶႃႈ။ မိူၼ်ၸိူင်ႉဝႃႈ ပိူၼ်ႈထၢမ်ႁဝ်းမႃးၼႆႉ 是的 是的 ဢမ်ႇၼၼ်ၵေႃႈ သႂ်ႇ 的 တၢင်းလင်မၼ်းၼႆႉ 是的 是的 ၸႂ်ႈယဝ်ႉ ၸႂ်ႈယဝ်ႉ ႁႃႉ ၸိူင်ႉၼၼ်ၵေႃႈလႆႈၶႃႈၼေႃႈ။ 是的 是的 ၸႂ်ႈယဝ်ႉ ၸႂ်ႈယဝ်ႉ ၼႆၶႃႈၼေႃႈ။ နမ်ႇပၢတ်ႈ 19 ၼႆၶႃႈၼေႃႈ။ 在这里 在 ZI 在 ၼႆၶႃႈ။ 在 တီႈဝႃႈ 在 ၼႆႉ တီႈဝႃႈယူႇ တီႈဝႃႈယူႇ တီႈဝႃႈမီး ဢမ်ႇၼၼ်ၵေႃႈ တီႈဝႃႈၼႆႉ ၼႆၶႃႈ တီႈၼႆႈ ၼႆၶႃႈၼေႃႈ။ ၸိူင်ႉၼၼ်ၵေႃႈလႆႈၶႃႈ။ ဢမ်ႇၼၼ်ၵေႃႈ ႁဵတ်းယူႇ ၸိူင်ႉၼၼ်ၵေႃႈလႆႈၶႃႈ။ 在 ၼႆႉ ပေႃးဝႃႈ ၸႂ်ႉႁင်းၵူၺ်း တူဝ်မၼ်း 你妈妈在家吗 ၼႆႉ မႄႈသူမီးႁိူၼ်းယူႇႁႃႉ တေပဵၼ်ၸိူင်ႉၼႆၶႃႈၼေႃႈ။ 在 ၼႆႉ 在这里 တီႈၼႆႈ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ 在这里 မီးတီႈၼႆႈ။ 我的手机呢 ၽူင်းၶႃႈလူး။ 在这里 ယူႇတီႈၼႆႈၼႃႇ ၼႆႉ 在这里 在那里 ယူႇတီႈၼၼ်ႈၼႃႇ။ 在这里 ၼႆၶႃႈၼေႃႈ။ 在这里 တီႈဝႃႈ တီႈၼႆႈ ၼႆၶႃႈၼေႃႈ။ 这里 တီႈဝႃႈ တီႈၼႆႈ ၼႆၶႃႈၼေႃႈ။ 这里 တီႈၼႆႈ ၼႆၶႃႈ။ 在这里 တီႈၼႆႈ ၼႆၶႃႈၼေႃႈ။ မိူဝ်ႈၵႆႈႁဝ်းဝႃႈၵႂႃႇ 在这里 ၼႆႉပဵၼ် တီႈၼႆႈ ၼႆႉ ဢမ်ႇၸႂ်ႈၶႃႈၼႄႇ။ ဢၼ်ၼႆႉႁႃႉပဵၼ် 在那里 ၼႆၶႃႈၼေႃႈ။ ဢၼ်ပဵၼ်ၽိၼ်းယိင်းမၼ်းၼႆႉ တေလိုမ်းဝႆႉ 在 မၼ်းၶႃႈၼေႃႈ။ 在那里 တီႈၼၼ်ႈ ၼႆၶႃႈၼေႃႈ။ 在那里 တီႈၼၼ်ႈ ၼႆၶႃႈၼေႃႈ။ ZI 在 NA 那 LI 里 在那里 在那里 တီႈၼၼ်ႈ ၼႆၶႃႈ။ ၼမ်ႇပၢတ်ႈ 21 တီႈဝႃႈ 现在 ၼႆၶႃႈၼေႃႈ။ 现在 ၼႆႉ 现在走吧 ၵႂႃႇတေႃႈလဵဝ် ၼႆၶႃႈၼေႃႈ။ 现在 ၼႆႉ တီႈဝႃႈ တေႃႈလဵဝ်ၶႃႈ။ 现在吃吧 ၵိၼ်တေႃႈလဵဝ် ၼႆၶႃႈၼေႃႈ။ 现在 XIAN 现 ZI 在 现在 现在 မိူဝ်ႈလဵဝ် တေႃႈလဵဝ် ၼႆၶႃႈၼေႃႈ။ 现在 မိူဝ်ႈလဵဝ် တေႃႈလဵဝ် ၼႆၶႃႈ။ ၼမ်ႇပၢတ်ႈ 22 ၼႆၶႃႈၼေႃႈ။ 今天 JIN 今 TIAN 天 今天 今天 ၼႆႉ တီႈဝႃႈ မိူဝ်ႈၼႆႉ ၼႆၶႃႈၼေႃႈ။ 今天 မိူဝ်ႈၼႆႉ ၼႆၶႃႈၼေႃႈ။ 今天你在家吗 မိူဝ်ႈၼႆႉ သူယူႇႁိူၼ်းယူႇႁႃႉ ၼႆ။ 今天 တီႈဝႃႈ မိူဝ်ႈၼႆႉ ၼႆၶႃႈၼေႃႈ။ 今天 ၼႆႉ မိူဝ်ႈၼႆႉ ၼႆၶႃႈ။ 23 ၼႆၶႃႈၼေႃႈ။ 明天 明天 တီႈဝႃႈ မိူဝ်ႈၽုၵ်ႈၶႃႈ။ မိူဝ်ႈၼႆႉၼႆ ဝႃႈႁိုဝ်ၶႃႈၵေႃႈ 今天 မိူဝ်ႈၼႆႉ ၼႆၶႃႈၼေႃႈ။ မိူဝ်ႈၽုၵ်ႈ တီႈဝႃႈ 明天 明天 ၼႆ မိူဝ်ႈၽုၵ်ႈ ၼႆၶႃႈၼေႃႈ။ MIN 明 TIAN 天 明天 MIN 明 TIAN 天 明天 မိူဝ်ႈၽုၵ်ႈ ၼႆၶႃႈၼေႃႈ။ ဢၼ်ၼႆႉသမ်ႉ တေဝႃႈ 昨天 ၼႆၶႃႈၼေႃႈ။ 昨天 တေဝႃႈ မိူဝ်ႈဝႃး ၼႆၶႃႈၼေႃႈ။ ZUO 昨 TIAN 天 昨天 ZUO 昨 TIAN 天 昨天 昨天 ၼႆ မိူဝ်ႈဝႃး ၼႆၶႃႈ။ 昨天 ၼႆ မိူဝ်ႈဝႃး ၼႆၶႃႈၼေႃႈ။ မိူဝ်ႈၼႆႉၼႆ တေဝႃႈ 今天၊ မိူဝ်ႈၽုၵ်ႈသမ်ႉ တေဝႃႈ 明天၊ မိူဝ်ႈဝႃးသမ်ႉ တေဝႃႈ 昨天 ၼႆၶႃႈ။ 25 ၼႆၶႃႈၼေႃႈ။ 25 တေဝႃႈ 请 ZIN 请 请 ၼႆ တေဝႃႈ ၶႅၼ်းတေႃႈ ၼႆၶႃႈၼေႃႈ။ 请帮帮我吧 请帮帮我 请帮忙 ၸွႆႈဢိတ်းၼိုင်ႈ ၼႆၶႃႈၼေႃႈ။ 请客 请客 ၼႆ တေဝႃႈ လဵင်ႉၶဝ်ႈ ၼႆၶႃႈၼေႃႈ။ 我请客 今天我请客 မိူဝ်ႈၼႆႉ ၶႃႈတေလဵင်ႉၶဝ်ႈ ၼႆၶႃႈ။ 请 请 ၼႆၶႃႈၼေႃႈ။ 请坐 请进 မိူၼ်ၸိူင်ႉဝႃႈ 请坐 ၼႆ ၶႅၼ်းတေႃႈၼင်ႈလႄႈၶႃႈ ၼႆ။ မိူၼ်ၸိူင်ႉဝႃႈ 请进 ၶႅၼ်းတေႃႈၶဝ်ႈမႃးၶႃႈ ၼႆၶႃႈၼေႃႈ။ 请 တေဝႃႈၸိူင်ႉၼၼ်ၶႃႈ။ ဢေႃႈၶႃႈ မိူဝ်ႈၼႆႉတႄႉ ၶႃႈၼႆႉၵူၺ်းၵွၼ်ႇၶႃႈ။ ပေႃးဝႃႈမီးၽွၼ်းလီ တွၼ်ႈတႃႇပီႈၼွင်ႉတႆးႁဝ်းၶဝ်ၼႆၵေႃႈ ၶႅၼ်းတေႃႈ သပ်ႉသၶရၢႆႉ ပၼ်ၽွင်ႈၼႆၶႃႈ။ 谢谢大家，再见。